လွင်ႈတၢင်းတၢႆဢၼ်ဝႃႈၼႆႉ မၼ်းပႂ်ႉႁႂ်ႈႁဝ်းၵေႃႈယႂ်ႇယူႇၶႃႈႁႃႉ၊ မၼ်းပႂ်ႉႁႂ်ႈႁဝ်းႁူႉၵႂၢမ်းၵွၼ်ႇၶႃႈၼႄႇ၊ မၼ်းပႂ်ႉႁႂ်ႈႁဝ်းထဝ်ႈၵၼ်ႁႃႉ လွင်ႈတၢင်းတၢႆၼၼ်ႉ။ ၵူၼ်းႁဝ်းၶႃႈၼႆႉ ၶဝ်ႈၸႂ်ထမ်ႇမၽိတ်းထႅင်ႈဢႃႉ။ ၵူၼ်းႁဝ်းၵမ်ႈၼမ်ဝႃႈ ထမ်ႇမၼႆႉပဵၼ်ၶွင်ၸၼ်ႉသုင်၊ ဢမ်ႇႁတ်းၶဝ်ႈၵႂႃႇၵဵဝ်ႇၶွင်ႈၸွမ်း၊ ဢမ်ႇႁတ်းလဵပ်ႈႁဵၼ်း၊ သင်ၸိူဝ်ႉဝႃႈလဵပ်ႈႁဵၼ်းႁေ ဢမ်ႇႁူႉတႄႉ ပေႃးဝႃႈၼႆၸိုင် ၵူဝ်မၼ်းပဵၼ်ၸိူင်ႉၼၼ် ၵူဝ်မၼ်းပဵၼ်ၸိူင်ႉၼႆ ၵူဝ်ပိူၼ်ႈဢမ်ႇၸွင်ႈ ၵူဝ်ပဵၼ်ဢၼ်ၼၼ်ႉဢၼ်ၼႃႈ ၸိူင်ႉၼႆၼႃႇ။ ၵူၼ်းႁဝ်းၵမ်ႈၼမ်ၵႆႉယိၼ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ႁဝ်းမႃးၶဝ်ႈၸႂ်ထမ်ႇမသေၵွၼ်ႇ။ ထမ်ႇမၼႆႉ ၽြႃးပဵၼ်ၸဝ်ႈႁဝ်းဝႆႉသွၼ်ၵူၼ်းၵူႈသႅၼ်းၶႃႈၼႃႇ။ ဢမ်ႇဝႃႈၵူၼ်းမီးတၢင်းႁူႉ ဢမ်ႇဝႃႈၵူၼ်းဢမ်ႇမီးတၢင်းႁူႉ ဢမ်ႇဝႃႈၵူၼ်းၸၼ်ႉတႅမ်ႇသုတ်း ၸၼ်ႉသုင်သုတ်း ၽြႃးပဵၼ်ၸဝ်ႈသွၼ်ဝႆႉ သွၼ်ၵူႈသႅၼ်း သွၼ်ၵူႈၸၢတ်ႈ။ ႁဝ်းသမ်ႉဝႃႈမၼ်းပဵၼ်ၶွင်သုင်ပူၼ်ႉ ဢမ်ႇႁတ်းၶဝ်ႈႁႃ။ ၵူၺ်းၵႃႈ ထမ်ႇမၼႆႉ လူဝ်ႇပဵၼ်ပိုၼ်ႉထၢၼ်ၶွင်ၵူၼ်းႁဝ်း တႃႇတေလႆႈႁူႉၵူႈၵေႃႉ။ ထမ်ႇမၼႆႉ ၽြႃးပဵၼ်ၸဝ်ႈႁေႃးၼႄဝႆႉ လွင်ႈၵၢၼ်ၵိူတ်ႇ လွင်ႈတၢင်းတုၵ်ႉ လွင်ႈတၢင်းတၢႆ ၸိူဝ်းၼႆႉ ၽြႃးပဵၼ်ၸဝ်ႈႁေႃးၼမ်လိူဝ်သေပိူၼ်ႈ။ ယဝ်ႉ ၵူၼ်းႁဝ်းၵမ်ႈၼမ် ၵႆႉငိၼ်းဝႃႈ ႁဝ်းတိုၵ်ႉၵေႃႉလဵၵ်ႉယူႇ ႁဝ်းပႆႇႁူႉသင် လွင်ႈသိၼ်ႁႃႈ လွင်ႈႁဵတ်းၵၢၼ်လီ လွင်ႈၵႂႃႇၵၢၼ်ၵႂႃႇၵျွင်း ၸိူဝ်းၼႆႉ ဝႆႉသေၵွၼ်ႇ။ ပေႃးၵေႃႉယႂ်ႇမႃး ထဝ်ႈမႃး ႁဝ်းၵွၼ်ႇၵွႆႈႁဵတ်း ႁဝ်းၵွၼ်ႇၵွႆႈၵမ် ႁဝ်းၵွၼ်ႇၵွႆႈၵႂႃႇ ပဵၼ်ၸႃႉၵႂႃႇၸိူဝ်းၼႆႉ။ လွင်ႈတၢင်းတၢႆဢၼ်ဝႃႈၼႆႉ မၼ်းပႂ်ႉႁႂ်ႈႁဝ်းၵေႃႉယႂ်ႇယူႇၶႃႈႁႃႉ၊ မၼ်းပႂ်ႉႁႂ်ႈႁဝ်းႁူႉၵႂၢမ်းၵွၼ်ႇၶႃႈၼႄႇ၊ မၼ်းပႂ်ႉႁႂ်ႈႁဝ်းထဝ်ႈၵၼ်ႁႃႉ လွင်ႈတၢင်းတၢႆၼႆႉ။ လွင်ႈတၢင်းတၢႆၼႆႉ မၼ်းပႂ်ႉၽႂ်၊ ထဝ်ႈၵေႃႈတၢႆလႆႈ ၼုမ်ႇၵေႃႈတၢႆလႆႈ ယူႇၼႂ်းတွင်ႉၵေႃႈတၢႆလႆႈ တိုၵ်ႉတေၸႃႉၵိူတ်ႇဢွၵ်ႇမႃးၵူၺ်းၵေႃႈတၢႆလႆႈ။ သင်ၸိူဝ်ႉဝႃႈ ႁဝ်းပႂ်ႉႁႂ်ႈႁဝ်းထဝ်ႈ ႁႂ်ႈႁဝ်းၵႄႇ ႁႂ်ႈႁဝ်းၵေႃႉယႂ်ႇသေၵွၼ်ႇ ၵွႆႈလဵပ်ႈႁဵၼ်း ပေႃးဝႃႈၼႆၸိုင် ယဝ်ႉႁဝ်းတေတၼ်းယူႇၼႄႇ။ သင်ၸိူဝ်ႉဝႃႈ လွင်ႈတၢင်းတၢႆၼၼ်ႉမႃးထိုင် ႁဝ်းလူဝ်ႇလႆႈမီးထမ်ႇမ မီးထမ်းတြႃး ဝႆႉၼႂ်းတူဝ်ႁဝ်းယူႇတႃႇသေႇၵူႈၶၢဝ်းယၢမ်း။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ထမ်ႇမၼႆႉ ႁဝ်းဢမ်ႇတၢပ်ႈလူဝ်ႇႁူႉတင်းမူတ်းလူး တီႈၽြႃးပဵၼ်ၸဝ်ႈမႃးႁေႃးလၢတ်ႈၼႄၼၼ်ႉ။ ႁဝ်းႁူႉၼိုင်ႈၶေႃႈ ၼိုင်ႈၵမ်း ၼိုင်ႈပုၵ်ႈ ၼိုင်ႈတွႆႇၵေႃႈ ဢၼ်ၼႆႉပဵၼ်ၽွၼ်းလီလူင် တႄႉတႄႉ တွၼ်ႈတႃႇႁဝ်းယဝ်ႉၶႃႈၼႃႇ။ ႁဝ်းဢမ်ႇတၢပ်ႈလူဝ်ႇႁူႉတင်းမူတ်း။ ယဝ်ႉ တၢင်းတုၵ်ႉၶဢၼ်ဝႃႈၼၼ်ႉ လုၵ်ႈဢွၼ်ႇၵေႃႈမီး ၵူၼ်းၵႄႇၵေႃႈမီး ၵူၼ်းထဝ်ႈၵေႃႈမီး။ ၵေႃႈၽြႃးပဵၼ်ၸဝ်ႈမႃးသွၼ်လွင်ႈတၢင်းတုၵ်ႉဢႃႉ သွၼ်ပၼ်ၵူၼ်းႁဝ်းဢႃႉ ဢမ်ႇၸႂ်ႈဝႃႈမႃးသွၼ်ပၼ် ၵူၼ်းထဝ်ႈ ၵူၼ်းၵႄႇ ၵူၼ်းၼုမ်ႇ ဢမ်ႇၸႂ်ႈ။ သွၼ်ပၼ်ၵူၼ်းႁဝ်းဢႃႉ လွင်ႈတၢင်းတုၵ်ႉၼႆႉ။ ၵူၼ်းႁဝ်းမီးတၢင်းတုၵ်ႉၵူႈၵေႃႉ ဢမ်ႇဝႃႈၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်းၼႆႉ မီးၵူႈၵေႃႉတၢင်းတုၵ်ႉ။ တၢင်းတၢႆၵေႃႈမီးၵူႈၵေႃႉ။ ၸိူင်ႉၼႆၶႃႈ ႁဝ်းယႃႇပေဝႃႈမၼ်းၵႆပူၼ်ႉ မၼ်းသုင်ပူၼ်ႉ ႁဝ်းဢမ်ႇလဵပ်ႈႁဵၼ်းႁူႉလႆႈ။ သင်ၸိူဝ်ႉဝႃႈ ႁဝ်းထွမ်ႇလႆႈ ႁဝ်းလၢတ်ႈလႆႈ ၸိူင်ႉၼႆ ၽြႃးပဵၼ်ၸဝ်ႈႁေႃးဝႃႈ တိုၼ်းထွမ်ႇတြႃးၶဝ်ႈၸႂ် တိုၼ်းပွင်ႇၸႂ်ၼိူဝ်ၶေႃႈထမ်းတြႃး ၶေႃႈသင်ႇသွၼ်ၽြႃးပဵၼ်ၸဝ်ႈယူႇ ဢွၵ်းဢေႃၶဝ်လီယူႇ။ သင်ၸိူဝ်ႉဝႃႈလၢတ်ႈၵႂၢမ်းလႆႈ မၼ်းယၢပ်ႇ မၼ်းသုင် မၼ်းၵႆပူၼ်ႉ လဵပ်ႈႁဵၼ်းၶႃႈ ယႃႇပေၵူဝ် ထမ်ႇမၼႆႉ။ ပေႃးၵူဝ်ၼႆ ၵမ်းႁဝ်းတၢႆပႅတ်ႈဢွၼ်တၢင်းမၼ်း ႁဝ်းတေဢမ်ႇလႆႈႁူႉလႆႈငိၼ်းၶႃႈၼႃႇ။ ၵၢၼ်တီႈဢၼ်ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉသေ ဢမ်ႇလႆႈထွမ်ႇငိၼ်းထမ်းတြႃးၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်သုမ်းယႂ်ႇသုမ်းလူင်တႄႉတႄႉၶႃႈၼႃႇ။ ၵိူတ်ႇမႃးမႅၼ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉသေ သမ်ႉဢမ်ႇလႆႈထွမ်ႇလႆႈငိၼ်းထမ်ႇမထမ်းတြႃးၼႆတႄႉ ပဵၼ်ဢၼ်သုမ်းလူင်သုမ်းလၢင်ယဝ်ႉၶႃႈ။ ဢၼ်ပိူၼ်ႈဢမ်ႇၵိူတ်ႇမႃးၺႃးမႅၼ်ႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆ ပိူၼ်ႈတင်းယွၼ်းႁႂ်ႈမႃးၵိူတ်ႇၺႃးမႅၼ်ႈ။ ၵူၺ်းၵႃႈဝႃႈ ႁဝ်းဝၼ်းမိူဝ်ႈၼႆႉ မႃးၵိူတ်ႇမႅၼ်ႈသႂ်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉ။ ၶေႃႈထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈ တိုၵ်ႉမီးဝႆႉယူႇ။ ႁဝ်းဢမ်ႇသိုၵ်ႉသႃႇ ဢမ်ႇလဵပ်ႈႁဵၼ်း ဢမ်ႇထွမ်ႇ ဢမ်ႇၽိုၵ်း ပေႃးၼႆၸိုင် ဢၼ်ၼႆႉ ပဵၼ်လွင်ႈတူၵ်းသုမ်းလူင်တွၼ်ႈတႃႇႁဝ်း။ ယႃႇပေပႂ်ႉႁႂ်ႈၵေႃႉယႂ်ႇၵွၼ်ႇ၊ ယႃႇပေပႂ်ႉႁႂ်ႈထဝ်ႈ၊ ယႃႇပေပႂ်ႉႁႂ်ႈၵႄႇ။ ႁဝ်းထုၵ်ႇလီဢွၼ်ၵၼ်မႃးလဵပ်ႈႁဵၼ်းႁူႉ။ ပေႃးႁဝ်းႁူႉဝႆႉယဝ်ႉၼႆ မၼ်းလီတႄႉၶႃႈ။ ၵူၼ်းဢၼ်ႁူႉၸၵ်းလွင်ႈတၢင်းတုၵ်ႉၼႆႉ ၶဝ်တေဢမ်ႇပေႃးမီးတၢင်းတုၵ်ႉၶႃႈၼႃႇ။ ၵူၼ်းႁဝ်းၵမ်ႈၼမ်ပွင်ႇဝႃႈ လွင်ႈတၢင်းတုၵ်ႉၼႆႉ ယႃႇမႃးဝႃႈလၢတ်ႈတီႈၼႆႈ ယႃႇမႃးလၢတ်ႈႁိမ်းၵဝ်။ ၵူၼ်းၸိူဝ်းၼႆႉ ပေႃးထူပ်းၺႃးလွင်ႈတၢင်းတုၵ်ႉမႃးၼႆ ၶဝ်တုၵ်ႉတႄႉတုၵ်ႉဝႃႈ ၵူၼ်းၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၶဝ်ဢမ်ႇႁူႉၸၵ်းလွင်ႈတၢင်းတုၵ်ႉ။ ၵူၼ်းဢၼ်ႁူႉၸၵ်းလွင်ႈတၢင်းတုၵ်ႉ ၸိူဝ်းၼႆႉတႄႉ မိူဝ်ႈထူပ်းၺႃးလွင်ႈတၢင်းတုၵ်ႉၼၼ်ႉ ၶဝ်တိုၼ်းတေဢမ်ႇပေႃးမီးတၢင်းတုၵ်ႉ။ ပဵၵ်ႉသမ်ႉဝႃႈ ထူပ်းၺႃးၵေႃႈ ၶဝ်တိုၼ်းတေမီးတၢင်းပေႉဢွၵ်ႇလွတ်ႈမၼ်းလႆႈယူႇ ၵူၼ်းၸိူဝ်းၼႆႉၶႃႈၼႃႇ။ ၵၢၼ်မၢင်မဵဝ်းၼႆႉ ႁဝ်းထုၵ်ႇလီၶဝ်ႈႁႃ၊ ၵၢၼ်မၢင်မဵဝ်းသမ်ႉ ႁဝ်းထုၵ်ႇလီဢွၵ်ႇၵႆ။ ၵၢၼ်လီၵုသူဝ်ႇ ထမ်ႇမထမ်းတြႃးၼႆႉ ႁဝ်းထုၵ်ႇလီၶဝ်ႈႁႃ၊ ၵၢၼ်ဢၵုသူဝ်ႇ ၵၢၼ်ဢထမ်ႇမ ဢထမ်းတြႃးၼၼ်ႉ ႁဝ်းထုၵ်ႇလီဢွၵ်ႇၵႆ။ ၽၢၵ်ႇပၼ်ပီႈၼွင်ႉၶဝ် ၵူႈၵေႃႉၶႃႈၼႃႇ။ ယႃႇပေပႂ်ႉႁႂ်ႈႁဝ်းၵေႃႉယႂ်ႇသေၵွၼ်ႇ၊ ယႃႇပေဝႃႈ ထမ်ႇမထမ်းတြႃး ၽြႃးပဵၼ်ၸဝ်ႈၼၼ်ႉ မၼ်းသုင်ပူၼ်ႉ မၼ်းၵႆပူၼ်ႉ မိူၼ်ၼင်ႇဢၼ်ၵူၼ်းထဝ်ႈမိူဝ်ႈပၢၼ်ၵွၼ်ႇ ယၢမ်ႈသင်ႇသွၼ်ႁဝ်းမႃးၼၼ်ႉၶႃႈၼႃႇ။ ႁဝ်းဢမ်ႇႁူႉတင်းလၢႆတင်းမူတ်းၵေႃႈ ႁဝ်းဢဝ်ၼိုင်ႈၶေႃႈသွင်ၶေႃႈၵူၺ်းၵေႃႈ ပေႃးတွင်းသႂ်ႇၸႂ်ႁဝ်းၼႆ မၼ်းတေမီးၽွၼ်းလီတႃႇႁဝ်းတႄႉတႄႉ။ သင်ၸိူဝ်ႉဝႃႈ ႁဝ်းထွမ်ႇငိၼ်းထမ်ႇမထမ်းတြႃး ၽြႃးပဵၼ်ၸဝ်ႈႁဝ်း ပဵၵ်ႉသမ်ႉဝႃႈ ႁဝ်းဢမ်ႇတွင်းလႆႈသေတႃႉၼႆၵေႃႈ ႁဝ်းတၢႆၵႂႃႇပေႃးၼႆၸိုင် ႁဝ်းတေမိူဝ်းပဵၼ်ၶုၼ်ၽီ။ မိူဝ်ႈပဵၼ်ၶုၼ်ၽီၼၼ်ႉ ႁဝ်းတေလႆႈ ထွမ်ႇငိၼ်း ဢမ်ႇၼၼ်ၵေႃႈ ႁဝ်းတေလႆႈဝူၼ်ႉၶူၼ်ႉလႆႈထိုင် မိူဝ်ႈႁဝ်းပဵၼ်ၵူၼ်းၼၼ်ႉဝႃႈ ႁဝ်းလႆႈထွမ်ႇငိၼ်းလႆႈသေ ႁဝ်းတေလႆႈႁူႉထမ်းတြႃးၵႂႃႇ။ မၼ်းမီးယူႇသီႇလွင်ႈတၢင်းၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇၶူၼ်ႉၶႆႈလႆႈႁင်းၵူၺ်း ပေႃးၼႆၸိုင် ႁဝ်းတေလႆႈမိူဝ်းထွမ်ႇငိၼ်း ဢၼ်ၶုၼ်ၽီၶဝ်ၼၼ်ႉ ႁေႃးထမ်းတြႃးပၼ်ၵၼ် ႁဝ်းၵေႃႈတေႁူႉလႆႈထမ်းတြႃးၵႂႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇလႆႈမိူဝ်းထွမ်ႇငိၼ်းၼႆၸိုင် တေမီးရႁၢၼ်း ဢၼ်မီးဢုၽုင်းဢၼုၽေႃႇ ၶိုၼ်ႈမိူဝ်းႁေႃးထမ်းတြႃး ၼႂ်းမိူင်းၽီၼၼ်ႉ ႁဝ်းၵေႃႈတေလႆႈထွမ်ႇငိၼ်းသေ ယဝ်ႉၵေႃႈ ႁဝ်းတေႁူႉလႆႈထမ်းတြႃးၵႂႃႇ။ သင်ၸိူဝ်ႉဝႃႈ ဢမ်ႇလႆႈၸိူင်ႉၼၼ် ပေႃးဝႃႈၼႆၸိုင် ဢၼ်ပဵၼ်ၶုၼ်ၽီ ဢၼ်မိူဝ်းၵိူတ်ႇဢွၼ်တၢင်းႁဝ်းၼၼ်ႉ မိူဝ်ႈႁဝ်းၶိုၼ်းမိူဝ်းပဵၼ်ၶုၼ်ၽီတီႈလင်မၼ်းၼၼ်ႉ ၶုၼ်ၽီပႃးၼၼ်ႉ တေၶိုၼ်းမႃးမွၵ်ႇလၢတ်ႈၼႄႁဝ်းဝႃႈ ၸွင်ႇတွင်းလႆႈ မိူဝ်ႈပဵၼ်ၵူၼ်းၼၼ်ႉ ႁဝ်းလႆႈၵႂႃႇထွမ်ႇငိၼ်းထမ်းတြႃး ၸိူင်ႉၼၼ်ၸိူင်ႉၼႆ ႁဝ်းၶႃႈတေတွင်းလႆႈသေ ႁူႉလႆႈထမ်းတြႃးၵႂႃႇ။ ဢၼ်ၼႆႉၶႃႈၼႃႇ ၽွၼ်းလီမၼ်း။ ပဵၵ်ႉသမ်ႉဝႃႈ မိူဝ်ႈႁဝ်းပဵၼ်ၵူၼ်းၼႆႉ ႁဝ်းထွမ်ႇၵႂႃႇၸိူင်ႉၼၼ် ႁဝ်းဢမ်ႇတွင်းမၢႆဝႆႉလႆႈသေတႃႉ ၵူၺ်းၵႃႈဝႃႈ မၼ်းတေသူင်ႇပၼ်ႁဝ်း ႁႂ်ႈမိူဝ်းပဵၼ်ၶုၼ်ၽီ။ ဢၵျူဝ်းၽွၼ်းလီမၼ်း ႁဝ်းတေလႆႈၸၢတ်ႈၼႃႈ။ သင်ၸိူဝ်ႉဝၼ်းမိူဝ်ႈၼႆႉ ႁဝ်းဢမ်ႇႁဵတ်းဝႆႉၶႃႈလူး ၸၢတ်ႈၼႃႈၼၼ်ႉၵေႃႈ ႁဝ်းၶႃႈတေပဵၼ်ၸိူင်ႉႁိုဝ် ၸွင်ႇႁဝ်းၶႃႈတေမီးတိုဝ်ႉတၢင်းၼႆၼႆၵေႃႈ ႁဝ်းယင်းဢမ်ႇႁူႉ။ ဝၼ်းမိူဝ်ႈၼႆႉ တိုဝ်ႉတၢင်းၵေႃႈထိုင်ယဝ်ႉ ၵႃႇလၶၢဝ်းယၢမ်းမၼ်းၵေႃႈထုၵ်ႇမႅၼ်ႈယဝ်ႉ ႁဝ်းၶႃႈတေပႂ်ႉသင်ၶႃႈ ဝၼ်းမိူဝ်ႈၼႆႉ။ ႁဝ်းၶႃႈဢမ်ႇလဵပ်ႈႁဵၼ်း ႁဝ်းၶႃႈဢမ်ႇသိုပ်ႇသႃ ႁဝ်းၶႃႈဢမ်ႇႁဵၼ်းႁူႉဢဝ် ႁဝ်းယႃႇပေယူႇမဝ်ၵိၼ်မၢင်ၵူၺ်းၶႃႈၼႃႈ ပီႈၼွင်ႉၶႃႈ။ လွင်ႈတၢင်းတၢႆမႃးၼႆႉ မၼ်းဢမ်ႇၸႂ်ႈလွင်ႈလဵၼ်ႈလဵၼ်ႈၶႃႈၼႃႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈမႃးလၢတ်ႈလဵၼ်ႈပၼ်ႁဝ်း။ တၢင်းတုၵ်ႉၶၼႆႉ ႁဝ်းမႃးလၢတ်ႈပၼ်ယွၵ်ႇလဵၼ်ႈၵူၺ်း။ မိူင်းငရၢႆး မိူင်းၽီ တရိတ်ႉသၢၼ်ႇ ၽဝၽဵတ်ႇၸိူဝ်းၼႆႉ ႁဝ်းမႃးလွၵ်ႇလႅၼ်သူၵူၺ်းၼႆ မၼ်း ၽြႃးပဵၼ်ၸဝ်ႈ ဢမ်ႇလႆႈဝႃႈၶႃႈ။ မၼ်းမီးတႄႉ မၼ်းပဵၼ်လွင်ႈတႄႉ။ ႁဝ်းၶႃႈလူဝ်ႇယုမ်ႇယမ်ၸိူင်ႉၼႆသေ ဢွၼ်ၵၼ်ၶဝ်ႈႁႃထမ်းတြႃးၶႃႈ။ ႁဝ်းမီးထမ်ႇမ ႁဝ်းၵျၢင်ႉၵမ် ႁဝ်းလဵပ်ႈႁဵၼ်းထမ်ႇမၵေႃႈ ႁဝ်းၵေႃႈႁဵတ်းၵၢၼ်ႁႃငိုၼ်း တင်းလေႃးၵုတ်ႉတရႃႇ လေႃးၵီႇ ႁဝ်းၶႃႈႁဵတ်းလေႃးၵၼ်လႆႈၶႃႈၼႃႈ။ ၽြႃးပဵၼ်ၸဝ်ႈၵေႃႈႁေႃးဝႆႉယူႇ ၵူၼ်းႁဝ်းၼႆႉ ဢဝ်ႁႂ်ႈၶိုၼ်ႈယႂ်ႇတင်းသွင်တၢင်းၵေႃႈလႆႈ တင်းလေႃးၵီႇလႄႈလေႃးၵုတ်ႉတရႃႇ ႁဝ်းၶႃႈႁဵတ်းလႆႈၶႃႈၼႃႈ ပီႈၼွင်ႉ။